ပတ်ႉမႃး ၶျုတ်ႉယႂ်ႇၼႃႇၼႆၶႃႈၼေႃႈ။ ၸွႆႈဢၢၼ်ႇပၼ်ဢိတ်းၶႃႈၼေႃႈ။ ၵေႃႈယဝ်ႉၵေႃႈ ႁဝ်းၵေႃႈၶိုၼ်းတွပ်ႇဝႃႈ ႁဝ်းယွမ်းသုမ်းမႃး ႁဝ်းမေႃတၢၼ်ႇၼၼ်ႉ ႁဝ်းဝႃႈၼႆၼေႃႈ။ ဢေႃႈ ပိူၼ်ႈၵေႃႈႁၼ်ဝႃႈ ယႃႇပေဝႃႈၼၼ်ၶႃႈလႄႈ ၼႆဝႃႈ။ ပေႃးဝႃႈမိူဝ်ႈလႂ်မိူဝ်ႈပိူၼ်ႈဝႃႈ ႁဝ်းမေႃယူႇၼႆၵေႃႈ ႁဝ်းၵေႃႈၸၢမ်းပတ်ႉတူၺ်းႁေတူၺ်းၶႃႈ ၼႆဝႃႈၼၼ်ၼေႃႈ။ ၵူၼ်းသင်ပေမေႃၽေႃႇ ၵူၼ်းလေႃႇဝႃႈမီးမေး မၼ်းတေႁိုဝ်ၸႂ် မႆႈယူႇၽႂ်တေႁူႉ ၸုမ်ႉပႆႇယၢမ်ႈတွၼ်းမီး ယွၼ်ႉဢီးလူၵေႃႈမၼ်ႈၵေႃႈမၢႆ ထိုင်တီႈႁဝ်းလႆႈမႃးႁူပ်ႉထူပ်းၵၼ်ၼိူဝ်သၢႆလူမ်း ႁဝ်းၵေႃႈပဵၼ်ဢၼ်ယိင်းလီယိင်းၸူမ်းၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ပီႈၼွင်ႉၵေးသီးၶဝ်ၼႆၶႃႈၼေႃႈ ၶွမ်းမႅၼ်ႉမႃး။ ပႆႇသေႁၢင်ႈလီဢမ်ႇၵႃး သမ်ႉမႃးမေႃလၢတ်ႈၼႃႇ တႃႇတေၵၢပ်ႈၶိုၼ်းၵေႃႈ တေဢမ်ႇပဵၼ်ၼၼ်။ ၵဵင်ႇၸႂ်ၵေႃႉဢၼ်ယူႇဝႆႉထႃႈ ပလၢင်ႇလိုၼ်းပီႈၶဝ်ဢေႃႈ။ ၶႅၼ်းတေႃႈပွင်ႇၸႂ်ဝႃႈ ဢၼ်ၶႃႈလၢတ်ႈမႃးၸိူဝ်းၼႆႉ ပဵၼ်ဝႆႉၵႂၢမ်းယဝ်ႉယွၵ်ႇသေ မွၵ်ႇၼႄပေႃႈၸဝ်ႈဢိူၼ်းၶိုၼ်းၼႃႈ ဝႃႈႁဝ်းပဵၼ်ဢူၺ်းၵေႃႉၵၼ် ၸူဝ်ႈဢၼ်မႃးႁႃငိုၼ်းၼိူဝ်ၾဵတ်ႉပုၵ်ႉဝႆႉၼႆ။